ၼၢင်းယိင်းၸၢဝ်းထႆးၵေႃႉၼိုင်ႈ ႁေႃႇယႃႈၽိၼ်ႇၽိူၵ်ႇ တႃႇ 72 လုၵ်ႈ ဢိုၼ်ၶဝ်ႈၵႂႃႇၼႂ်းတွင်ႉ ၵူၺ်းၵႃႈဝႃႈ ဢမ်ႇလွတ်ႈႁူလွတ်ႈတႃ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ။ သင်ဝႃႈ ႁေႃႇယႃႈၽိၼ်ႇၽိူၵ်ႇ ဢၼ်မၼ်းၼၢင်းႁေႃႇဝႆႉၼၼ်ႉ တႅၵ်ႇပေႃးၼႆၸိုင်ၼႆႉ ၸၢင်ႈပဵၼ်ၽေးထိုင် ဢသၢၵ်ႈသၢႆၸႂ်မၼ်းၼၢင်းၼႆၶႃႈၼႃႇ။ လႄႈ လွင်ႈတၢင်းၶၢဝ်ႇၼႆႉ မီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 20 လိူၼ်ဢေႃးၵၢတ်ႉ ဢမ်ႇၼၼ် ၼႂ်းလိူၼ်ထူၼ်ႈ 8 ပီ 2026 ၶႃႈၼေႃႈ။ တေႃႈလဵဝ်ၼႆႉၼႆႉ ၵဵဝ်ႇၵပ်းလွင်ႈၵၢၼ်ၵႃႉယႃႈမဝ်းၵမ်ၼႆႉၼႆႉ လႆႈဝႃႈၶဵင်ႇတႃႉ ဢဝ်ဢသၢၵ်ႈလႅၵ်ႈသေလႄႈၼႆႉ ၵႃႉတႄႉၵႃႉဝႃႈၶႃႈၼေႃႈ။ မၢင်တီႈမၢင်တၢင်း မိူၼ်ၸိူင်ႉၼင်ႇ လႅၼ်လိၼ်ၸပ်း မိူင်းတႆးလႄႈတင်းမိူင်းထႆး မိူင်းယၢင်းလႄႈတင်းမိူင်းထႆး ၸိူဝ်းၼႆႉၵေႃႈ ၵႆႉၵႆႉမီးလွင်ႈပိုတ်းယိုဝ်းၵၼ်တႄႉတႄႉဝႃႈဝႃႈၶႃႈၼေႃႈ။ ၵဵဝ်ႇၵပ်းလွင်ႈၸုမ်းၵႃႉယႃႈမဝ်းၵမ်လႄႈတင်း တပ်ႉသိုၵ်းထႆး ၸဝ်ႈၼႃႈတီႈထႆးၶဝ်ၸိူဝ်းၼႆႉ မီးလွင်ႈပိုတ်းယိုဝ်းၵၼ် လၢႆဝၼ်းၼိုင်ႈပွၵ်ႈၵူၺ်းၶႃႈၼေႃႈ။ ၶႂ်ႈဝႃႈၵူႈဝၼ်းၵူႈဝၼ်းဢေႃႈၶႃႈၼေႃႈ။ ႁၼ်ႁဝ်းၶႃႈႁၼ်ၶၢဝ်ႇမႃးၼႆႉၶႃႈၼေႃႈ။ ၵမ်းၼႆႉသမ်ႉၼႆႉ ၵေႃႉပဵၼ်ၼၢင်းယိင်းၸၢဝ်းထႆးၵေႃႉၼိုင်ႈၶႃႈၼေႃႈ။ မၼ်းၼၢင်းၼႆႉၼႆႉ လႆႈဢဝ်ယႃႈၽိၼ်ႇၽိူၵ်ႇၼႆႉၶႃႈၼေႃႈ ႁေႃႇလႄႈၸွၵ်း ႁဵတ်းပဵၼ်လုင်းပဵၼ်လုင်း ႁေႃႇၶႅမ်ႉၶႅမ်ႉလႅပ်ႈလႅပ်ႈ ႁေႃႇၸေႈပလၢတ်ႉသတိၵ်ႉၼႆႉၶႃႈၼႃႇ ဢိုၼ်ၶဝ်ႈၵႂႃႇၼႂ်းတွင်ႉမၼ်းၼၢင်း တႃႇ 72 လုၵ်ႈ ၵူၺ်းၵႃႈဝႃႈ ဢမ်ႇၽၢၼ်ႇၶိူင်ႈတူတ်ႇဢႅတ်ႉသရေး ၼႂ်းမိူင်းထႆႇဝၢၼ်ႇၶဝ်ၼႆႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် လႆႈၶၢဝ်ႇမႃးၼႂ်းလၢႆလၢႆလိူၼ်ၼၼ်ႉၶႃႈၼေႃႈ ဝႃႈတေမီးၵၢၼ်တေႃႉသူင်ႇယႃႈမဝ်းၵမ် ၵၢၼ်တေႃႉသူင်ႇပွၵ်ႈၼႆႉၼႆႉၼႆႉ ၶၢဝ်ႇၶဝ်ၼႆႉတႄႉ ၶဝ်ဝႃႈ မၼ်းတႅတ်ႈမျၢတ်ႈတႅတ်ႈတေႃးယင်းၼႃႇ ဢမ်ႇသႂ်ႇၼႂ်းပိူဝ်ႉ ဢမ်ႇသႂ်ႇၼႂ်းဢႅပ်ႇၼင် လႄႈ ဢမ်ႇသႂ်ႇၼႂ်းထူင် ၵူၺ်းၵႃႈဝႃႈ တေသႂ်ႇၼႂ်းတူဝ်ၶိင်းမႃးၼႆႉ ႁဵတ်းႁႂ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၶဵင်ႇၶႅင် ၵူတ်ႇထတ်းၼႅၼ်ႈၼႃမႃးတႄႉတႄႉလႄႈ ၸင်ႇလႆႈထတ်းႁၼ်ၼႆၶႃႈၼေႃႈ။ ႁေႃႇမၼ်းၼၢင်းၼႆႉတႄႉၵေႃႈ ႁေႃႇဢၼ်ပဵၼ်ယႃႈမဝ်းၵမ် ယႃႈၽိၼ်ႇၽိူၵ်ႇၼႆႉတႄႉၵေႃႈ မိူၼ်ၸိူင်ႉၼင်ႇၼႂ်းၶႅပ်းႁၢင်ႈၼႆႉၶႃႈၼေႃႈ။ ဢၼ်ၼႆႉသမ်ႉၼႆႉ ၽွင်းမၼ်းတေဢဝ်ဢွၵ်ႇၼႆႉၼႆႉ လႆႈၵိၼ်ယႃႈၶျႃးတွင်ႉ ဢမ်ႇၼၼ်ၵေႃႈ ယႃႈၶီႈႁေႈသေလႄႈ ၸင်ႇၵွႆႈဢဝ်ဢွၵ်ႇလႆႈၼႆၶႃႈၼႃႇ။ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈတိုၵ်းယႃႈၶီႈႁေႈ လႆႈသမ်ႉယႃႈၶီႈႁေႈ သေလႄႈၼႆႉ ၸင်ႇၵွႆႈဢဝ်ဢွၵ်ႇလႆႈ။ လိူဝ်သေၼၼ်ႉၵေႃႈ မၼ်းၼၢင်းၼႆႉသမ်ႉၼႆႉ ပဵၼ်ၼၢင်းယိင်းၵေႃႉဢၼ်ပဵၼ်ၶူးသွၼ်တွႆႇမူၺ်းထႆးၼႆၶႃႈၼေႃႈ။ ဢၼ်လႆႈဝႃႈ မိူင်းထႆးၼႆႉ လႆႈဝႃႈ ၸိုဝ်ႈသဵင်လူႉၶႃႈၼေႃႈ။ ၵမ်းၼႆႉ ၸိူင်ႉႁိုဝ်ၼႆ မိူဝ်ႈလၢႆလၢႆလိူၼ်ပူၼ်ႉမႃးၵေႃႈ လႆႈႁၼ်တီႈမိူင်းဢေႃးသထရေးလီးယႃး ဢၼ်ပဵၼ်ၼၢင်းႁိူဝ်းမိၼ်ၼၼ်ႉၵေႃႈ လႆႈဝႃႈၺႃး ၸဝ်ႈၼႃႈတီႈမိူင်းဢေႃးသထရေးလီးယႃးၶဝ် ၵူတ်ႇထတ်းၸႅတ်ႈ တီႈၼႂ်းပိူဝ်ႉမၼ်းၼၢင်းသေလႄႈၼႆႉ လႆႈႁၼ်သႂ်ႇၵႂႃႇ ယႃႈၽိၼ်ႇၽိူၵ်ႇပွၵ်ႈၼိုင်ႈ ယႃႈႁေးရူဝ်ႇဢိၼ်းၼၼ်ႉၶႃႈၼေႃႈ။ လိူဝ်သေၼၼ်ႉၵေႃႈ တီႈမိူင်းၵျႃႇပၢၼ်ႇၼႆႉၵေႃႈၺႃး ဢၼ်ၼၼ်ႉၵေႃႈ ပဵၼ်ၼၢင်းယိင်းၸၢဝ်းထႆးၵူၺ်းၼင်ႇၵဝ်ႇ။ ၵေႃႈတေႃႈလဵဝ်ၼႆႉၼႆႉ ပဝ်ႉမၢႆၵူၼ်းၵႃႉၶၢႆယႃႈမဝ်းၵမ်ၼႆႉသမ်ႉၼႆႉ ၶဝ်တေပဵၼ်ဢဝ်ၼၢင်းႁိူဝ်းမိၼ်ၸိူဝ်းၼႆႉ သႂ်ႇၵႂႃႇၸွမ်း ၽၢၵ်ႇၵႂႃႇၸွမ်းၸိူဝ်းၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ပဵၼ်ပၵ်းပိူင်ၼၢင်းႁိူဝ်းမိၼ်ၶဝ်ၸိူဝ်းၼႆႉၵေႃႈ မၼ်းတေမီးၼၼ်ႉၶႃႈၼေႃႈ။ တေဢမ်ႇလႆႈဢဝ်ၶူဝ်းၶွင်ဢၼ်ပိူၼ်ႈၽၢၵ်ႇၵႂႃႇၸိူဝ်းၼႆႉ ပေႃးဢဝ်ၵႂႃႇၵေႃႈ လႆႈၸႅတ်ႈထတ်းတူၺ်းလီလီၸိူဝ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈဝႃႈ ပဵၼ်ယႃႉလူႉၸိုဝ်ႈသဵင်မိူင်းထႆးဢၼ်ၼိုင်ႈၼၼ်ႉၶႃႈၼႃႇ။ လႆႈဝႃႈ တေႃႈလဵဝ်ၼႆႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဝႃႈ ၵူတ်ႇထတ်းၸႅတ်ႈႁၢဝ်ႈႁႅင်းတႄႉတႄႉဝႃႈဝႃႈ မိူၼ်ၸိူင်ႉၼင်ႇ ၶဝ်တေၸႂ်ႉမႃၼူမ်ဢၢႆၸိူဝ်းၼႆႉလႄႈသင်ၼႆ ၶိူင်ႈဢႅတ်ႉသရေးၶဝ်ၸိူဝ်းၼႆႉၵေႃႈ လႆႈဝႃႈ ၶိုတ်းၵၢပ်ႈၶိုတ်းပၢၼ်တႄႉတႄႉဝႃႈဝႃႈၶႃႈၼေႃႈ။ မႃၼူမ်ဢၢႆၶဝ်ၼႆႉၼႆႉ ၶဝ်လႆႈၽိုၵ်းပၼ် ၸဵမ်မိူဝ်ႈလဵၵ်ႉမိူဝ်ႈလႅင်လႄႈ လႆႈၽိုၵ်းပၼ်တႄႉတႄႉ။ တူဝ်ယၢင်ႇမၼ်း မိူၼ်ၸိူင်ႉဝႃႈ မႃၼႆႉ ၶဝ်ၵႂႃႇႁၼ်ယဝ်ႉ ၶဝ်ၵႂႃႇၼူမ်ဢၢႆမၼ်းၺႃးယဝ်ႉၼႆၵေႃႈ ၶဝ်တေဢမ်ႇယႃႉ ၶဝ်တေဢမ်ႇၵၢပ်ႈၼႆၶႃႈၼေႃႈ။ ၶဝ်တေၼင်ႈသေလႄႈၼႆႉ ၼွၼ်းပႂ်ႉလၢႆလၢႆၵူၺ်း။ ပေႃးဝႃႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ႁၼ်ဝႃႈမၼ်းပႅၵ်ႇပိူင်ႈၼႆၵေႃႈ ၶဝ်ၸင်ႇလႆႈထုၵ်ႇဢွၵ်ႇၼၼ်ႉၶႃႈၼေႃႈ။ ၶဝ်တေဢမ်ႇယႃႉ ပေႃးဝႃႈယႃႉၼႆ မၼ်းတေယႃႉလၵ်းထၢၼ်ၼၼ်ႉၶႃႈၼႃႇ။ ၶူဝ်းၶွင်ၸိူဝ်းၼၼ်ႉၵေႃႈ ၸၢင်ႈၵွႆၼႆ။ ၵႃႈၶႂ်ႈဢဝ်ၼမ်ႉႁွမ်ၸိူဝ်းၼႆႉ သိတ်ႉၼႆၶႃႈၼေႃႈ လႄႈ ဢဝ်ဢၢႆတၢင်ႇၸိူဝ်ႉတၢင်ႇမဵဝ်း ၵႃႈၶႂ်ႈတဵင်သႂ်ႇ မၼ်းတိုၼ်းလွတ်ႈ ၶူႈၼင်မႃၵတ်ႉၶႅၼ်ႇၸိူဝ်းၼႆႉၼႆၶႃႈၼေႃႈ။ ပီႈၼွင်ႉၶဝ်ၶႃႈလူး ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်ဝႆႉတၢင်းႁၼ်ထိုင်သေဝႆႉ တၢင်းတႂ်ႈဝီႇတီႇဢူဝ်ႇၶႃႈၼႆလႄႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶၢဝ်ႇယွတ်ႈဢိၼ်း။